မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းၵူဝ်းၵၢင်ႉ MNDAA တေထွႆဢွၵ်ႇဝဵင်းလႃႈသဵဝ်ႈၼႆၶႃႈ။ ၸုမ်းသိုၵ်းၵူဝ်းၵၢင်ႉ MNDAA တေထွႆဢွၵ်ႇဝဵင်းလႃႈသဵဝ်ႈလႄႈ တေဢဝ်ၵၢၼ်ဢုပ်ႉပိူင်ႇၼႂ်းဝဵင်း ဢၢပ်ႈပၼ်တီႈသိုၵ်းမၢၼ်ႈၶိုၼ်း ၼႂ်းဝၼ်းထီႉ 22 လိူၼ်ဢေႇပရႄႇ ပီ 2025 ၼႆႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၸုမ်းသိုၵ်းၵူဝ်းၵၢင်ႉ MNDAA တေထွႆပၼ်သိုၵ်းမၢၼ်ႈၶိုၼ်း တႃႇ 12 ပွၵ်ႉ ၼႂ်းဝဵင်းလႃႈသဵဝ်ႈလႄႈ သိုၵ်းၵူဝ်းၵၢင်ႉ MNDAA ၶဝ် ဢွၵ်ႇၵႂႃႇပၵ်းဝႆႉတီႈဢၼ်ယၢၼ်ၵႆဝဵင်း မွၵ်ႈ 3 လၵ်းသေလႄႈ ၼႂ်းဝဵင်းတႄႉၵေႃႈ တေဢၢပ်ႈပၼ်သိုၵ်းမၢၼ်ႈ ၽွင်းငမ်းၵၢၼ်ဢုပ်ႉပိူင်ႇ။ မိူဝ်ႈလဵဝ်တႄႉၵေႃႈ ၸုမ်းသိုၵ်းၶဝ် တေႃႉဢဝ်ၶူဝ်းၶွင်ၼႂ်းဝဵင်းၵႂႃႇတင်းၼမ်ယဝ်ႉ။ ၵိုတ်းလုမ်းၽၢႆႇဢုပ်ႉပိူင်ႇ MNDAA တီႈပွၵ်ႉၼိုင်ႈၼၼ်ႉတႄႉ ပႆႇပိၵ်ႉ ယွၼ်ႉဝႃႈ တိုၵ်ႉလူဝ်ႇႁဵတ်းသၢင်ႈၵၢၼ်ငၢၼ်း တႃႇသၢႆႈတႅၼ်းပၼ်ငိုၼ်း လွင်ႈလူႉသုမ်းၵူၼ်းမိူင်း ၽွင်းပဵၼ်ပၢင်တိုၵ်းၼၼ်ႉယူႇ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈဢၼ်ပဵၼ်ၵူၼ်းၸမ်ၸႂ်မိုတ်ႈၵိုဝ်း ၽူႈမီးၸၼ်ႉသုင် ၼႂ်းၸုမ်းသိုၵ်းၵူဝ်းၵၢင်ႉ MNDAA ၼၼ်ႉၵေႃႈ လၢတ်ႈၼႄတီႈသိုဝ်ႇၶၢဝ်ႇ RFA ဝႃႈ ဝၢႆးသေၸုမ်းသိုၵ်းၵူဝ်းၵၢင်ႉ MNDAA ထွႆဢွၵ်ႇဝဵင်းလႃႈသဵဝ်ႈယဝ်ႉၼၼ်ႉ တၢင်းၽၢႆႇသိုၵ်းမၢၼ်ႈ သိုၵ်းၵူဝ်းၵၢင်ႉ MNDAA လႄႈ ၽွင်းတၢင်မိူင်းၶႄႇ တေႁူမ်ႈမိုဝ်းၵၼ်သေ ၼင်ႈလုမ်းၵႂႃႇၸွမ်းၵၼ်ၵေႃႈ ၸၢင်ႈပဵၼ်လႆႈၼႆယဝ်ႉ။ ၼင်ႇႁိုဝ်ၵၢၼ်ဢုပ်ႉပိူင်ႇၽွင်းငမ်းဝဵင်းလႃႈသဵဝ်ႈ ပေႃးတေတူၵ်းယူႇၶိုၼ်းၼႂ်းမိုဝ်းသိုၵ်းမၢၼ်ႈၼၼ်ႉ တၢင်းၽၢႆႇသိုၵ်းမၢၼ်ႈလႄႈ ၸုမ်းသိုၵ်းဢူၺ်းလီပွတ်းႁွင်ႇ လႆႈဢုပ်ႇဢူဝ်းၵၼ်လၢႆပွၵ်ႈလၢႆၵမ်း တီႈမိူင်းၶႄႇ လူၺ်ႈမီးၽွင်းတၢင်မိူင်းၶႄႇ ၶဝ်ႈယူႇၵႄႈၵၢင်မၼ်းသေ ၸွႆႈၵႄႈလိတ်ႈပၼ်ႁႃၼႆယူႇယဝ်ႉ။ ဝဵင်းလႃႈသဵဝ်ႈ ဢၼ်မီးငဝ်ႈငုၼ်းတိူင်းသိုၵ်းမၢၼ်ႈ ၸဵင်ႇႁွင်ႇဝၼ်းဢွၵ်ႇ ယႃႉမႃႉၶႃႉၼႆႉ ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်တိုၵ်းသိမ်းလႆႈ မိူဝ်ႈၼႂ်းလိူၼ်ဢေႃးၵၢတ်ႉ ပီ 2024 ၽွင်းပၢင်တိုၵ်း 1027 ၼၼ်ႉၼႆယဝ်ႉ။ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇဝႆႉၼင်ႇၼႆၶႃႈ။